မႂ်ႇသုင်ၶႃႈ ၸဝ်ႈတႅၼ်းၶွင်လူင်ႁဝ်း။ ႁဝ်းၶႃႈမီးၵိၵ်ႉၸႃႉလိူင်ႈတၢင်း ၼႂ်းဝၢၼ်ႈႁဝ်းႁေ မႃးႁႃတႅၼ်းၽွင်းလူင်ႁဝ်းၶႃႈဢေႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ ၼင်ႈၶႃႈလႄႈ ၼွင်ႉၶဝ် ၼင်ႈၶႃႈလႄႈ ၼွင်ႉၶဝ် ပီႈဢၢႆႈၶဝ် ၼင်ႈၶႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ၶႃႈတႄႉပဵၼ်လုင်းလိူၼ်မွင်း၊ ဢၼ်မႃးၸွမ်းၶႃႈတႄႉ ပဵၼ်ဢၢႆႈလွၼ်းၼႆၶႃႈ ၸိုဝ်ႈမၼ်း။ ႁဝ်းၶႃႈယူႇဝၢၼ်ႈမႃႇလၢၼ်း ၸၢၼ်းၵၢၼ်းၶႃႈ။ ဢေႃႈ လုင်းလိူၼ်မွင်းလႄႈ ပီႈၸၢႆးလွၼ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီတီႈလႆႈႁူႉၸၵ်းၶႃႈ။ ဢေႃႈ။ ဢေႃႈ လွင်ႈတၢင်းမႃးႁႃတႅၼ်းၽွင်းလူင်ႁဝ်းၼႆႉၵေႃႈ ဝၢၼ်ႈမႃႇလၢၼ်း ၸၢၼ်းၵၢၼ်းႁဝ်းၶႃႈၼႆႉ သဵၼ်ႈတၢင်းၶႃႈ လွင်ႈသဵၼ်ႈတၢင်းမိူဝ်းဝၢၼ်ႈႁဝ်းၼၼ်ႉ ပဵၼ်ႁိုဝ်ပဵၼ်ႁႃၼႆ ႁဝ်းၶႃႈၶႂ်ႈမႃးထၢမ်တူၺ်း တီႈတႅၼ်းၽွင်းလူင်ႁဝ်းၶႃႈဢေႃႈ။ ဢေႃႈ ၵဵဝ်ႇၵပ်းလူၺ်ႈလွင်ႈသဵၼ်ႈတၢင်း တႃႇသိူဝ်ႇယၢင်ပၼ်သဵၼ်ႈတၢင်းလုင်းႁဝ်းၶဝ် သဵၼ်ႈတၢင်းဝၢၼ်ႈ ၵႂႃႇမိူဝ်းတၢင်းလုင်းႁဝ်းၶဝ်ၼၼ်ႉၼႆၶႃႈ။ ၸႂ်ႈၶႃႈဢေႃႈ ၸႂ်ႈၶႃႈဢေႃႈ။ မိူဝ်ႈပူၼ်ႉမႃးၼၼ်ႉၼႆႉ ပဵၼ်သဵၼ်ႈတၢင်းမၢၵ်ႇႁိၼ်လႄႈ မၢၵ်ႇသၢႆးၶႃႈၼေႃႈ။ ပီၼႆႉ လႆႈၶိုၼ်းၽိူမ်ႉပဵၼ်မႃးသဵၼ်ႈတၢင်းယၢင်ၼႆၶႃႈၼေႃႈ။ ၼႆႉၶႃႈၶဝ်တႅၼ်းၽွင်း ႁဵတ်းလိၵ်ႈယိုၼ်ႈထိုင်ဝႆႉတီႈၼႂ်းသၽႃးယဝ်ႉၶႃႈ။ ဢေႃႈ သၽႃးၵေႃႈတွပ်ႇမႃး တူၵ်းလူင်းမႃးဝႃႈ ပီၼႆႉတေမႃးသိူဝ်ႇပၼ်ဢဝ်ၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈ သဵၼ်ႈတၢင်းဢၼ်ပဵၼ်တၢင်းမၢၵ်ႇႁိၼ် မၢၵ်ႇသၢႆးၼႆႉ ၵမ်းၼႆႉတေၶိုၼ်းသိူဝ်ႇပၼ်ယၢင်ဢဝ်ၼႆၶႃႈၼေႃႈ။ ၵျႃႉၶႃႈ ၵျႃႉၶႃႈ ဝႃႈၼၼ်ၼႆႉ ဝၢၼ်ႈမႃႇလၢၼ်း ၸၢၼ်းၵၢၼ်းႁဝ်းၶႃႈ တေလႆႈတႆႇသဵၼ်ႈတၢင်းယၢင်ဢဝ်။ ၸႂ်ႈၶႃႈဢေႃႈ ၸႂ်ႈၶႃႈဢေႃႈ။ တူၵ်းလူင်းမႃးၶႃႈယဝ်ႉဝႃႈ ၼႂ်းပီၼႆႉ ပေႃးၶဝ်တႄႇႁဵတ်းဢဝ်ၼႆၵေႃႈ တေၽႅၼ်ၵၢၼ် ႁဵတ်းသိူဝ်ႇယၢင်ပၼ်သဵၼ်ႈတၢင်းဝၢၼ်ႈလုင်းႁဝ်းၶဝ်ၵႂႃႇယဝ်ႉၶႃႈၼေႃႈ။ ဢေႃႈ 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 ငိၼ်းဝႃႈတေမီးၶူဝ်သွင်သၢမ်တီႈၼႆၶႃႈ။ ဢေႃႈ ဢေႃႈ ၶူဝ်ၵေႃႈတေသိူဝ်ႇပၼ် ၶူဝ်ဢုတ်ႇၶႃႈၼေႃႈ၊ ၶူဝ်ဢုတ်ႇၽိလၢတ်ႈ မီးၶိုၵ်ႉၶိုၵ်ႉၶႃႈ။ ဢေႃႈ တမ်းၸႂ်ၶႃႈ၊ ၵမ်းၼႆႉ လုင်းႁဝ်းၶဝ်တေလႆႈတႆႇသဵၼ်ႈတၢင်းယၢင် ၶႅမ်ႉၶႅမ်ႉယဝ်ႉၶႃႈၼႃႈ။ ၶႃႈဝႃႈႁိုဝ်လႃႇ ပီႈလိူၼ်ဝႃႈ ဢၼ်မေႃၽီဝၢၼ်ႈႁဝ်း တွၵ်ႇဝႃႈ ႁဝ်းတေလႆႈတၢင်းသိူဝ်ႇယၢင် ႁဝ်းတေလႆႈတၢင်းသိူဝ်ႇယၢင် ပီၼႆႉမႅၼ်ႈတႄႉတႄႉ။ တႄႉဝႃႈ မေႃၽီဝၢၼ်ႈႁဝ်း ႁႂ်ႈၶိုၵ်ႉဝႆႉႁႂ်ႈၵျႃႉၼႆႉ လႆႈယွင်ႈယေႃးဝႆႉ ပီႈလိူၼ်ဝႃႈ ႁဝ်းလူဝ်ႇသိုဝ်ႉဢေႃးၸႃႇဢႃႇရ တဵၼ်းႁွမ်တဵၼ်းၽႆးႁေ မိူဝ်းၵႃႇရဝႃႉၵၼ်ႇတေႃး မေႃၽီႁဝ်းၼႆႉ ယွၼ်ႉၽီၼႆႉ ႁဵတ်းပၼ်ၼႆႉ တၢင်းယၢင်ၼႆႉ ႁဝ်းၸွင်ႇလႆႈၼႃႇ။ လူဝ်ႇၵႂႃႇၵၼ်ႇတေႃးတႄႉၼႄႇ။ ၸႂ်ႈ ဢၢႆႈလွၼ်းမႂ်းဝႃႈၼႆႉ ၽီၸွႆႈၼႆႉ ႁဝ်းၸွင်ႇတေလႆႈသဵၼ်ႈတၢင်းဢၼ်ၶႅမ်ႉ ၽီၸွႆႈၼႆႉ။ ပေႃးၼၼ် ၸင်ႇမႂ်းဝႃႈ ႁဝ်းလူဝ်ႇမိူဝ်းသိုဝ်ႉ ဢေႃးၸႃႇဢႃႇႁႃႇရႁေ ႁဝ်းလူဝ်ႇမိူဝ်းၵၼ်ႇတေႃးၽီၼႆႉၼေႃႈ၊ လူဝ်ႇမိူဝ်းဢွၼ် မေႃၽီၶဝ် မိူဝ်းၵၼ်ႇတေႃးၽီဢႃႈ။ ၽီၸွႆႈတႄႉၼႄႇ ၽီၸွႆႈတႄႉၼႄႇ ပီၼႆႉႁဝ်းလႆႈတၢင်း။ No, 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 no. Oh, he tried it.